ၼႂ်းမိူင်းတႆးႁဝ်းၶႃႈ မၢင်ပိုၼ်ႉတီႈသမ်ႉ ၼၢင်းယိင်းၼုမ်ႇဢွၼ်ႇ ဢႃႇယုပႆႇထိုင် 18 ၺႃးလွၵ်ႇလႅၼ်ၵႂႃႇၶၢႆတူဝ် ၵႂႃႇႁဵတ်းၵၢၼ်ၼႂ်းႁၢၼ်ႉလဝ်ႈ KTV ၸိူဝ်းၼႆႉ။ ၵမ်ႈၽွင်ႈသမ်ႉ ႁဵတ်းၵၢၼ်ၼႂ်းႁၢၼ်ႉ KTV သေ လႆႈၵိၼ်ၸေး မိူၼ်ၼင်ႇ ယႃႈၶေး ႁႅပ်ႉပီႇဝေႃးတႃး ယႃႈမဝ်းၵမ် ၶိူင်ႈမိင်းမဝ်း ၸိူဝ်းၼႆႉၵေႃႈ ၵႃႈလႆႈၸၢမ်းတူၺ်း။ ယွၼ်ႉလွင်ႈၸိူဝ်းၼႆႉသေ ႁဵတ်းႁႂ်ႈၼၢင်းယိင်းဢွၼ်ႇၶဝ် လႆႈသုမ်းၽဝပၢၼ်သၢဝ် သုမ်းဢၼႃႇၵၢတ်ႈမိူဝ်းၼႃႈတင်းၼမ်။ ၼင်ႇႁိုဝ်လုၵ်ႈလၢၼ်ႁဝ်းၶႃႈ တေဢမ်ႇၺႃးလွၵ်ႇလႅၼ် ၵႂႃႇႁဵတ်းၵၢၼ်ၸွမ်းႁၢၼ်ႉလဝ်ႈ ႁၢၼ်ႉ KTV လႄႈ ႁူင်းမိပ်ႇၼူတ်ႈ ၸိူဝ်းၼႆႉၵေႃႈ ပုၼ်ႈၽွၼ်းမီးတီႈၽူႈယႂ်ႇၵူၼ်းလူင် လႄႈ ပေႃႈမႄႈလုၵ်ႈဢွၼ်ႇ။ ၸိူဝ်းပဵၼ်ပေႃႈမႄႈၵေႃႈ ထုၵ်ႇလီတူၺ်းထိုင်လုၵ်ႈလၢင်း ႁႂ်ႈလႆႈၵႂႃႇႁႃႁဵၼ်းၸွမ်းႁူင်းႁဵၼ်း။ ပေႃးတေႁဵတ်းၵၢၼ်ၵေႃႈ ပေႃႈမႄႈထုၵ်ႇလီတူၺ်းပၼ် ႁႃပၼ်ၼႃႈၵၢၼ် ဢၼ်လႅပ်ႈတေလွတ်ႈၽေးတႃႇၶဝ်။ ၸိူဝ်းပဵၼ်ၼၢင်းယိင်းၵူၼ်းၼုမ်ႇၵေႃႈ ယႃႇပေယုမ်ႇပိူၼ်ႈငၢႆႈ။ ၼႃႈၵၢၼ်ဢၼ်ၸဝ်ႈၵဝ်ႇတေၵႂႃႇႁဵတ်းၼၼ်ႉ ထုၵ်ႇလီၸွပ်ႇတူၺ်း ႁႂ်ႈႁူႉလွင်ႈတၢင်းလီလီ။ ၸိူင်ႉၼၼ် ၸင်ႇႁဝ်းၶႃႈတေဢဝ်တူဝ်လွတ်ႈလႆႈ ၽွင်းၺႃးလွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈၶဝ်ႈၵုမ်းၵမ်လႆႈၶိုၼ်း မီးၶၢဝ်းတၢင်းၸမ် 8 လိူၼ်ယဝ်ႉ။ ၵူၺ်းၵႃႈ ၼႂ်းပိုၼ်ႉတီႈၼႆႉ ဢမ်ႇတူၺ်းထိုင်ၸွႆႈပၼ်ၵူၼ်းမိူင်းလႆႈတဵမ်တီႈ။ မိူၼ်ၼင်ႇ ႁိူၼ်းယေးၵူၼ်းမိူင်း ဢၼ်ၺႃးၸၢၵ်ႇမၢၵ်ႇၾႆးမႆႈလုၵ်ႉၵွႆၵႂႃႇၸိူဝ်းၼၼ်ႉ တေႃႇထိုင်ယၢမ်းလဵဝ် ပႆႇၸၢင်ႈပူၵ်းပွင်ၶိုၼ်းႁိူၼ်းယေးလႄႈ ၵူၼ်းပၢႆႈၽေးၶဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးမူတ်းၼႆၶႃႈ။ ဢေႃႈ တႄႇဝႃႈ ပႆႇမႃးမူတ်းၶႃႈ ပေႃးၵမ်ႈၽွင်ႈ မၼ်းၸဵမ်လိူၼ်ၸဵမ်ႁဝ်းယဝ်ႉ ၸဵမ်ႁဝ်းယင်းဢမ်ႇၸၢင်ႈမႃးယဝ်ႉ ႁိူၼ်းၼမ်ႉမီးၶႃႈ ၾႆးမႆႈမူတ်းၶႃႈယဝ်ႉ။ ပေႃးမၢၵ်ႇတူၵ်းၵေႃႈ တႄႉမၼ်းၵေႃႈ ဢမ်ႇထၼ်ႇၼၼ်ႉၼႃႇၼေႃႈ မၼ်းလဵဝ်ၵေႃႈ မၢင်မဵဝ်းၵေႃႈ ယင်းဢဝ်သုင်းလႆႈယူႇၼႆႉ ၾႆးမႆႈၼႆႉ မၼ်းလိူဝ်သင်ၶႃႈ လိူဝ်ၽဝ်ဝႆႉၶႃႈၼႃႇ။ ဢေႃႈ ၾႆးမႆႈၵေႃႈ တေလႆႈမီးမွၵ်ႈ 50 ၸိူဝ်းၼႆႉၶႃႈဢေႃႈ။ မၼ်းၵေႃႈ ဢမ်ႇၸၢင်ႈမႃးယူႇၶႃႈလူး ပေႃးဢမ်ႇမႃးမႄး မႃးမႄး မႃးႁဵတ်းသင်ၼႆ ငိုၼ်းၵေႃႈ မၼ်းငၢႆႈလူး သိုဝ်ႉမႆႉသိုဝ်ႉသွတ်ႇ မၼ်းၵေႃႈ ဢမ်ႇငၢႆႈၶႃႈလူးၼႆႉ။ ၸၢၵ်ႇမၢၵ်ႇႁႂ်ႈလုၵ်ႉၵွႆၵႂႃႇ ၶိုၼ်းမႃးမႄးပုမ် ႁႂ်ႈမုင်း ႁႂ်ႈသွတ်ႇမၼ်းလႅဝ်ၵႂႃႇ ဢၼ်မုင်းမၼ်း လင်ၶႃးမၼ်းၵွႆၵႂႃႇ မႃးမႄးမုင်း ႁႂ်ႈယူႇလႆႈယူႇ။ ၸိူဝ်းၼၼ်ႉၵေႃႈ မၼ်းယွမ်းၵေႃႈ 50 လင်ၼႆႉ ဢၼ်ၸိူဝ်းဢိတ်းၼႆႉတႄႉ မၼ်းဢမ်ႇမီးၵႃႈႁိုဝ်ၶႃႈ လင်ႁိူၼ်း 300 ၼႆႉ မၼ်း ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ ၾၢႆႇၽွင်းငမ်း ဢၼ်ယူႇတႂ်ႈသိုၵ်းမၢၼ်ႈ မႃးၸွႆႈထႅမ် ၶဝ်ႈၼမ်ႉတၢင်းၵိၼ် လႄႈ ႁဵၵ်ႇမုင်းႁိူၼ်း ၵမ်ႈၽွင်ႈသေတႃႉ တႃႇတေမႄးလုမ်းလႃး ႁဵတ်းသၢင်ႈၶိုၼ်းႁိူၼ်းယေးလႆႈ ၼိုင်ႈလင်ၼၼ်ႉ ဢမ်ႇၵုမ်ႇထူၼ်ႈလႆႈၼႆၶႃႈ။ မၼ်းပဵၼ်ဢၼ်တူၺ်းယၢၵ်ႈဢေႃႈ ၼႂ်းမဵဝ်းၼႆႉ ၸႂ်ႈၵမ်ႈၽွင်ႈၵေႃႈ ၶဝ်ထၢမ်မႃး မၼ်းၼမ်ႉမီးတၢင်းဢူး ၶဝ်ၵေႃႈၵဵပ်းသဵၼ်ႈမၢႆ ၵူၼ်းတၢင်ႇပၢၼ်ၼႆႉ ယူႇယူႇၵေႃႈ ၶိုၼ်းမႃးၸွႆႈပၼ် မႃးၸွႆႈပၼ် သၢမ်သီႇလၢႆးဢေႃႈၶႃႈ သူၵူၼ်းမႃးယူႇလႄႈဝၼ်းၼႆႉ။ ဢေႃႈ ဢၼ်ၶဝ်မႃးၸွႆႈ တူဝ်ငိုၼ်းတႄႉ ဢမ်ႇၸွႆႈၶႃႈ၊ ၶဝ်မႃးၸွႆႈ သွတ်ႇ ဢၼ်တႃႇမုင်းႁိူၼ်းၼႃႇ ၼိုင်ႈႁိူၼ်း 20 ၶႅပ်းၶႃႈ 30 ၶႅပ်းၶႃႈၼႆႉ တူဝ်ၵလႃးပႄးၶႃႈ ၶဝ်ႈသၢၼ်ၼႃႇ ၵိုၼ်းၼမ်ႉမၼ်း ႁႂ်ႈမႃးၸွႆႈၸိူင်ႉၼၼ်ၶႃႈ။ ၶူဝ်းလုင်းတၢင်းမႆႈၼႆႉ ၸိူင်ႉၼၼ်ၶႃႈ။ ဢေႃႈ မၼ်း ႁဝ်းဢူႈပဵင်းပေႃး ႁဝ်းဢူႈၵုမ်ႇထူၼ်ႈၼႆႉ မၼ်းပဵၼ်ၼႆၶႃႈလႃႇ။ မၼ်း ဢၼ်ၼိုင်ႈႁိူၼ်း 20 ၶႅပ်းဝႃႈၼေႃႈ မၼ်းပဵၼ်သွတ်ႇဢၼ်ပွတ်းၼႆႉ မီးႁူၵ်းပီၵူၺ်းၵေႃႈ မၼ်း ၶႃႈလႃႈလီႈဝႃႈၼေႃႈ ပိူၼ်ႈမုင်းထိုင်ၶုၼ်ၼွၼ်း ထိုင်ၶွင်ႁူပိူၼ်ႈၼေႃႈ ႁဵတ်းၶႅပ်းယူႇၼၼ်ႉလႄႈ ပိူၼ်ႈႁဵတ်းၼင်ယႂ်ႇၵေႃႈ ၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇပေႃးၶႃႈလႃႈ ပိူၼ်ႈသွတ်ႇဢၼ် 20 ၶႅပ်းဝႆႉၵေႃႈ ဢဝ်ၵုမ်ႇထူၼ်ႈၼႆႉ မၼ်းပဵၼ်ၼႆၵေႃႈ မၼ်းၸၢင်ႈႁဵတ်းၵၼ်ၼေႃႈ တီႈပွင်ႇဢိၼ်းဢွတ်း ၸုမ်းမႃးၼႆႉ ဢိၼ်းဢွတ်းၼႆႉ မႃးၸွႆႈၵၼ်ၼေႃႈ။ ၽွင်းၵူၼ်းဝၢၼ်ႈၵူၼ်းမိူင်းၶဝ် လႆႈပၢႆႈၽေးပၢင်တိုၵ်းၼၼ်ႉ ၵူၼ်းဝၢၼ်ႈၶဝ် လႆႈပိုၼ်ႉပွႆႇပႅတ်ႈ သူၼ်ႁႆႈၼႃးသေ ပၢႆႈၽေး။ ယွၼ်ႉၼၼ် ယၢမ်းလဵဝ် တႃႇတေၸႂ်ယႂ်ႇ ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈသေ မႃးမႄးၵုမ်းလုမ်းလႃးၶိုၼ်းႁိူၼ်းယေးၼၼ်ႉၵေႃႈ ဢမ်ႇၸၢင်ႈမုင်ႈမွင်းယဝ်ႉၼႆၶႃႈ။ မိူဝ်ႈလိူၼ် 10 ၸိူဝ်းၼၼ်ႉၶႃႈၼႃႇ မႃးၵမ်ႈၽွင်ႈ ၵွပ်ႈႁဝ်းယူႇတီႈလႂ်ဝၢၼ်ႈလႂ်သူၼ်ၵေႃႈ ဢမ်ႇတေဢဝ်ငိုၼ်းၵေႃႈလႆႈမႃးမႄး ဢမ်ႇတေၶၢႆတီႈသင်လႄႈ ၸင်ႇလႆႈဝူၼ်ႉ မၼ်းၸင်ႇမီးတီႈမုင်ႈမွင်းၸိူင်ႉၼၼ်ၵေႃႈ ၸင်ႇတေႁိုဝ် ၵေႃႈလႆႈယိၼ်းၼႆ တႃႇပႃးတႄႉ မၼ်းၼမ်ႁေႃႈ ၶိုၼ်းႁေႃႈၵေႃႈ ပႆႇလႆႈမီးသင်ၼႆ သူမူႇလဵဝ် ဢမ်ႇၸၢင်ႈ ၶဝ်ၵေႃႈလႆႈမႃး ဢမ်ႇၸၢင်ႈမုင်ႈမွင်းသင်ၶႃႈလႃႈ။ ပႆမႃးမီးလွင်ႈယူႇၵိၼ်လႄႈ ၸိူဝ်းမၼ်းတူၵ်းဝႃႈတူၵ်းဝႃႈ မၼ်းသုမ်းတႄႉသုမ်းမႃးယဝ်ႉ ပီၼႆႉ ပီၵၢႆတူဝ်ပီၼႆႉၼႆႉ ပီၵၢႆမီးဝႆႉၼႆႉ ၸင်ႇဝႃႈ ပိူၼ်ႈဢမ်ႇၸၢင်ႈလုမ်းလႃး ပီၼႆႉမႃးဢဝ်ၵေႃႈ မၼ်းဢမ်ႇထူးသင်ၼၼ်ႉၼႃႇၼေႃႈ။ ပီၵၢႆၼၼ်ႉ ၾႆးမႆႈ ပီၼႆႉတႄႉ မႆႈဢဝ် ပီၵၢႆၼၼ်ႉ ၾႆးမႆႈၵေႃႈ မၼ်းဢွၵ်ႇမႃး ဢမ်ႇလႆႈလုမ်းလႃးၼႃႇ ဢမ်ႇလႆႈၵႂႃႇသႂ်ႇၶုၼ်ႇသႂ်ႇၽွႆ ဢမ်ႇလႆႈတီႈလႆႈထႅင်ႈ လႆႈသွၼ်ႈလႆႈမၢႆမၼ်းႁေ ပီၼႆႉမၼ်းၵေႃႈ မၼ်းဢမ်ႇဢွၵ်ႇၼမ်ဢဝ်ၼႃႇ မၼ်းမူၵ်းယုမ်ႉမူၵ်းသိူၼ်ႇၼႆႉ ဢွၵ်ႇမႃးၼႆႉ မၼ်းလိူဝ်ဝႆႉၸိူင်ႉၼၼ်ၼႆႉ ၵေႃႈတႅပ်းၵေႃႈ ၵူၼ်းတႅပ်းမၼ်း ပီၵၢႆလႆႈသၢမ်လမ်း ပီၼႆႉမၼ်းတေလႆႈလမ်းၸိူင်ႉၼၼ်ၵေႃႈယဝ်ႉ။ တႄႇဢဝ်ၵၢင်လိူၼ်ၸူႇလၢႆႇ ပီ 2025 ၼႆႉမႃး သိုၵ်းမၢၼ်ႈၶဝ်ႈၵုမ်းၵမ်ၶိုၼ်း ၼႂ်းၸႄႈဝဵင်းၼွင်ၶဵဝ် ဝၢႆးလင်သိုၵ်းမၢၼ်ႈၵုမ်းလႆႈၶိုၼ်းသေ ပၼ်ႇၵၢၼ်ၽွင်းငမ်းယဝ်ႉ ဢမ်ႇႁိုင်သင်ၼႆႉ သိုၵ်းမၢၼ်ႈသမ်ႉၸတ်းႁဵတ်းပၢင်လိူၵ်ႈတင်ႈ။ ၵူၺ်းၵႃႈ ၵူၼ်းမိူင်းၶဝ်တႄႉလၢတ်ႈဝႃႈ သိုၵ်းမၢၼ်ႈၸတ်းႁဵတ်းပၢင်လိူၵ်ႈတင်ႈယဝ်ႉသေတႃႉ တႃႇတေႁဵတ်းသၢင်ႈႁႂ်ႈဝၢၼ်ႈမိူင်းၼိမ်မၼ်ႈမိူၼ်ၵဝ်ႇလႄႈ တူၺ်းထိုင်လုမ်းလႃးပၼ်ၵူၼ်းမိူင်းႁႂ်ႈထိုင်တီႈၼၼ်ႉတႄႉ ၵူၼ်းမိူင်းၶဝ်ဢမ်ႇမီးတၢင်းမုင်ႈမွင်းသင်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။